မႂ်ႇသုင်ၶႃႈ။ မိူဝ်ႈၼႆႉမႃးလၢတ်ႈလွင်ႈၶၢဝ်ႇ ၶၢဝ်ႇသင်ၼႆ ၶၢဝ်ႇငၢဝ်းၸိူဝ်းႁဝ်းၶႃႈလႆႈယိၼ်းၵႂႃႇၼိူဝ်သူဝ်ႇသျႄႇမီႇတီႇယႃႇ ၵူႈဢၼ်ၵူႈဢီႈၼႆႉၶႃႈၼေႃႈ။ ဢၼ်ပီႈၼွင်ႉၶဝ်တၢင်ႇလူင်း ၶၢဝ်ႇဢၼ်ပဵၼ်ဝႃႈ ပၢင်တိုၵ်း ပၢင်သိုၵ်း ပၢင်သိူဝ်ၼၼ်ႉ ဝၼ်းမိူဝ်ႈၼႆႉ ၽႅဝ်တၼ်းတူၺ်းၶႃႈၼေႃႈ။ ဢွၼ်ၵၼ်တူၺ်းၶၢဝ်ႇငၢဝ်း ၼမ်ႉထူမ်ႈ ၼမ်ႉၼွင်း မိူင်းတႆးႁဝ်းၶႃႈ လၢႆၸႄႈဝဵင်း လၢႆတီႈလၢႆတၢင်း ၸိူဝ်းၼၼ်ႉၵေႃႈ လႆႈသင်ၶႃႈၼေႃႈ။ ပီႈၼွင်ႉၶဝ် ဢွၼ်ၵၼ်တၢင်ႇလူင်း ၼမ်တႄႉၼမ်ဝႃႈၶႃႈ။ ယဝ်ႉၵေႃႈ မိူင်းထႆး မႄႈသၢႆ ၵဵင်းႁၢႆး ၸိူဝ်းၼၼ်ႉၵေႃႈ ပိူၼ်ႈဢွၼ်ၵၼ်တၢင်ႇလူင်း ဢမ်ႇဝႃႈၽၢႆႇၵၢၼ်ၶၢဝ်ႇ ဢမ်ႇဝႃႈၽၢႆႇပီႈၼွင်ႉ ၼႂ်းမိူင်းထႆး တီႈဢၼ်ပိူၼ်ႈပဵၼ်ၽၢႆႇပူၵ်းပွင် ၸိူဝ်ႉၶိူဝ်းပိူၼ်ႈ ပိူၼ်ႈၵေႃႈ ၶဝ်ႈႁႃသွၵ်ႈတူၺ်း ၵူၼ်းၸိူဝ်းဢၼ်ၸူမ်ၼမ်ႉ ဢၼ်ၶူဝ်းၶွင်လူႉႁၢႆၵႂႃႇ ၸိူဝ်းၼႆႉၵေႃႈ လႆႈသင်ၼႆ ပိူၼ်ႈဢွၼ်ၵၼ်ၸွႆႈထႅမ်ၵၼ်ၶႃႈၼေႃႈ။ ပိူၼ်ႈဢွၼ်ၵၼ်သူၼ်ၸႂ် တႃႇတေၸွႆႈထႅမ်ၵၼ်ၵႃႈ မိူင်းပိူၼ်ႈၶိူဝ်းပိူၼ်ႈၶႃႈၼေႃႈ။ ၵူၺ်းၵႃႈ ပေႃးၶႃႈတူၺ်းမိူင်းပိူၼ်ႈၶိူဝ်းပိူၼ်ႈယဝ်ႉၼႆ ႁဝ်းၶိုၼ်းမႃးတူၺ်းမိူင်းႁဝ်းၶိူဝ်းႁဝ်းၼႆၶႃႈ။ မိူင်းႁဝ်းၵေႃႈ ထူပ်းၽေးၼမ်ႉထူမ်ႈၼမ်ႉၼွင်း ဢမ်ႇၵႃး ထူပ်းၺႃးၽေးပၢင်တိုၵ်းၵေႃႈ ပူၼ်ႉမႃး လၢႆလိူၼ်ယဝ်ႉၶႃႈၼေႃႈ။ လၢႆလိူၼ်ဢၼ်ႁၢဝ်ႈႁႅင်း ၵူၺ်းၵႃႈ ဢၼ်ပဵၼ်ၽေးသိုၵ်းပၢင်တိုၵ်းၼႆႉၵေႃႈ လႆႈဝႃႈထူပ်းၺႃးမႃးၶိုင်တႄႉတႄႉယဝ်ႉၶႃႈ။ ၼႂ်းၸိူဝ်ႉၶိူဝ်းၶႃႈၼေႃႈ။ မိူင်းထႆးတႄႉ ဢမ်ႇလႆႈၺႃးၽေးပၢင်တိုၵ်း ၽေးသိုၵ်းဢၼ်ဝႃႈၵေႃႈ ဢမ်ႇၺႃးမိူၼ်တႆးႁဝ်းၶႃႈၼေႃႈ။ ၵူၺ်းၵႃႈ ပိူၼ်ႈမႃးၺႃးၽေး ဢၼ်တီႈ ယင်းၵႃႈ ၼမ်ႉထူမ်ႈၼမ်ႉၼွင်း သမ်ႉပေႃးထူမ်ႈပႃးလင်ၶႃးႁိူၼ်းပိူၼ်ႈၸိူဝ်းၼၼ်ႉၼႆ ပိူၼ်ႈဢွၼ်ၵၼ်ၶတ်းၸႂ်ၸွႆႈထႅမ်ၵၼ်တႄႉတႄႉၶႃႈၼေႃႈ။ ပိူၼ်ႈမီးပၵ်းပိူင်လီ ပိူၼ်ႈမီးၶုၼ်ႁေႃၶမ်း ပိူၼ်ႈမီးၽူႈယႂ်ႇၵူၼ်းလူင် ဢၼ်တႃႇတေတူၺ်းထိုင်ၵၼ် ပိူၼ်ႈၵေႃႈၶတ်းၸႂ် သွၼ်ပၼ်ၵၼ် တင်ႈတႄႇၼႂ်းၼႃႈႁိူၼ်းၵႂႃႇ တေႃႇထိုင်ၼႃႈဝၢၼ်ႈတႃမိူင်း ၶိူဝ်းပိူၼ်ႈၼႆႉ ပိူၼ်ႈႁဵတ်းၸိူင်ႉၼၼ်ၶႃႈၼေႃႈ။ လႄႈ သမ်ႉဝႃႈပီႈၼွင်ႉထူပ်းၽေးၼႆၵေႃႈ ပိူၼ်ႈမီးၵူၼ်းမႃးၸွႆႈထႅမ် ပိူၼ်ႈမီးၵူၼ်းမႃးတူၺ်းထိုင် ပိူၼ်ႈဢဝ်ႁိူဝ်းၸၢၵ်ႈလူင်ၵႂႃႇၸွတ်ႇဢဝ် ဢၼ်ၵႂႃႇမီးယူႇၼိူဝ်လင်ႁိူၼ်းၼၼ်ႉၶႃႈၼေႃႈ လင်ၶႃးႁိူၼ်းၼၼ်ႉၶႃႈ။ ၸိူဝ်းၼၼ်ႉ ပိူၼ်ႈၵေႃႈၵႂႃႇႁႃသွၵ်ႈဢဝ် ၵူၼ်းထဝ်ႈၵူၼ်းၵႄႇ ၵူၼ်းၸိူဝ်းဢၼ်ထုၵ်ႇၺႃးၼမ်ႉထူမ်ႈသေ ဢမ်ႇတၼ်းပၢႆႈ ၵႂႃႇမီးယူႇၼိူဝ်လင်ႁိူၼ်းၼၼ်ႉၶႃႈၼေႃႈ။ ပိူၼ်ႈၵေႃႈၸွႆႈထႅမ်ၵၼ်ဢွၵ်ႇမႃးၶႃႈၼေႃႈ ၶိူဝ်းပိူၼ်ႈ။ ၵူၺ်းၵႃႈ ၶိူဝ်း ၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈလူး ပဵၼ်ၸိူင်ႉႁိုဝ်ၵၼ်မႃးလၢႆၽွင်ႈၶႃႈ။ ၼမ်ႉထူမ်ႈတီႈၼႆႈ ၼမ်ႉထူမ်ႈတီႈၼႆႈ ႁၼ်ၵၼ်တၢင်ႇလူင်းၼိူဝ်ၽဵတ်ႉၼိူဝ်လႅင်းတႄႉ ၼမ်ၵျႃႉ။ ၵူၺ်းၵႃႈ ၵူၼ်းဢၼ်မႃးၸွႆႈထႅမ်ပီႈၼွင်ႉႁဝ်းၶႃႈ ဢၼ်ထူပ်းၽေးၸိူဝ်းၼႆႉၼႃႇ ၶႃႈဢမ်ႇႁၼ်။ ၼၼ်ႉၵေႃႈ ၶႃႈဢမ်ႇလႆႈတူၺ်းၺႃးၵေႃႈဢမ်ႇႁူႉ ၶႃႈဢမ်ႇလႆႈႁၼ်ၼမ်ၶႃႈၼေႃႈ ဢမ်ႇလႆႈႁၼ်ၶႃႈ။ တၢင်းတီႈဢၼ်လူႉယႂ်ႇသုမ်းၼၼ်ႉၵေႃႈ တေပဵၼ်တၢင်း ယင်းၶႃႈ သၢႆမိူင်းတႆးပွတ်းၸၢၼ်းၶႃႈၼေႃႈ။ ၸိူဝ်းၼႆႉၵေႃႈ လႆႈဝႃႈပဵၼ်ဢၼ်တုမ်ႉယွၼ်ႈတွၼ်ႈတႃႇ ၽဝၵူၼ်းမိူင်းတႄႉတႄႉၶႃႈၼေႃႈ။ ၼမ်ႉထူမ်ႈၼမ်ႉၼွင်းၼႆႉ မၼ်းလူႉယႂ်ႇၵႃႈႁိုဝ် သုမ်းၼမ်ၵႃႈႁိုဝ် ႁဝ်းၶႃႈတေမႃးတႅၵ်ႈလိူင်ႈၵၼ်တင်းပၢင်တိုၵ်းၶႃႈ။ ပၢင်တိုၵ်းၼႆႉ ပိူၼ်ႈယိုဝ်းၵၼ် ဝၼ်းၼၼ်ႉဝၼ်းၼႆႉၼႆၵေႃႈ ပဵၼ်ယူႇဝၼ်းၼၼ်ႉဝၼ်းၼႆႉၵူၺ်း။ မၼ်းၵေႃႈဢမ်ႇလၢမ်းၵႂႃႇသႂ်ႇပဵၼ်လၢႆမူႇဝၢၼ်ႈ။ ယဝ်ႉၵေႃႈ သမ်ႉမႃးမၼ်းၵႂႃႇၽႅဝ်လၢႆမူႇဝၢၼ်ႈသေတႃႉၼႆၵေႃႈ မၼ်းဢမ်ႇၵွႆၵူႈႁိူၼ်း မၼ်းဢမ်ႇၵွႆၵူႈၸိူဝ်ႉၵူႈလွင်ႈၶႃႈ။ ပေႃးဝႃႈၼမ်ႉထူမ်ႈၼႆၶႃႈ ၵေႃႈမႆႈႁဝ်းၶႃႈမႃးတူၺ်းၼမ်ႉထူမ်ႈ။ ပေႃးဝႃႈၼမ်ႉထူမ်ႈၼႆ ဢမ်ႇဝႃႈတူဝ်မီးၸႂ်တင်းမူတ်းတင်းသဵင်ႈ တေလႆၵႂႃႇၸွမ်းၼမ်ႉ တေၽူးၶိုၼ်ႈမႃးတင်းမူတ်းတင်းသဵင်ႈ။ ၸိူဝ်းဢၼ်ၽူးလႆႈၵေႃႈၽူး ဢၼ်ဢမ်ႇၽူးလႆႈၵေႃႈ တေၸူမ်တေႁၢႆ တေတၢႆၵိုၵ်း ၼႂ်းၼမ်ႉၼၼ်ႉဢေႃႈၶႃႈ။ ပဵၼ်ၸိူင်ႉၼႆ။ ပေႃးၶႃႈမႃးတူၺ်းၸိူင်ႉၼႆၼႆ ၽေးၼမ်ႉထူမ်ႈၼႆႉ ႁႅင်းလိူဝ်သေ ၽေးပၢင်တိုၵ်းၶႃႈ။ ၽေးပၢင်တိုၵ်းၼၼ်ႉ ၶႃႈၵႆႉလၢတ်ႈတႃႇသေႇ ပိူၼ်ႈတိုၵ်းၵၼ်မိူဝ်ႈၼႆႉၼႆ ပေႃးဝႃႈဝၢႆးသဵင်ၵွင်ႈယဵၼ်ၼၼ်ႉ ၶဝ်ၶိုၼ်းမႃးတူၺ်း မၢင်ဢၼ်မၢင်လွင်ႈ ယင်းၵိုတ်းဝႆႉယူႇၶႃႈ။ မၼ်းၵွႆသဵင်ႈ ၸိူင်ႉၼႆ မၼ်းၼဝ်ႈသဵင်ႈ ၸိူင်ႉၼႆၶႃႈၼေႃႈ။ မူမႃဝူဝ်းၵႂၢႆးၵေႃႈ ဢမ်ႇတၢႆၶႃႈ ဢမ်ႇတၢႆသဵင်ႈ။ ၵမ်းၼႆႉ ၶႃႈမႃးတူၺ်း ၽေးၼမ်ႉထူမ်ႈၶႃႈလူး။ ပေႃးဝႃႈမၼ်းထူမ်ႈၵႂႃႇ ပိူၵ်ႇပိူၵ်ႇၵၼ်မူတ်းယဝ်ႉၼႆ ဝူဝ်းၵႂၢႆးၵေႃႈ ၼမ်ႉထူမ်ႈၼမ်ႉၼွင်း ၽူးယူႇယူႇယၢင်ႇၵႂႃႇၸွမ်းၼမ်ႉၶႃႈ။ ၸဵမ်မူတ်ႉၸဵမ်မႅင်း ၵူႈၸိူဝ်ႉၵူႈလွင်ႈၵေႃႈ ၽူးၵႂႃႇၸွမ်းၼမ်ႉၶႃႈ။ ၶူဝ်းလဵင်းဢၼ်မီးဝႆႉၼႂ်းႁိူၼ်းၼႂ်းယေးၵေႃႈ လူႉၵွႆၸွမ်းၼႂ်းႁိူၼ်းၼႂ်းယေးၶႃႈၼေႃႈ။ ႁဝ်းလၢတ်ႈပိူင်တႅၵ်ႈမၼ်းငၢႆႈငၢႆႈ ၶိူင်ႈတႃႇၸႂ်ႉတိုဝ်း တႃႇၵိၼ်တႃႇယႅမ်ႉၶႃႈ။ ပဵၼ်ၽၵ်းၵေႃႈယဝ်ႉ ပဵၼ်ၵိူဝ်ၵေႃႈယဝ်ႉ ပဵၼ်ၶဝ်ႈၵေႃႈယဝ်ႉ ပေႃးဝႃႈၼမ်ႉမႃးထူမ်ႈၼႆ ၼဝ်ႈမူတ်း သႃးမူတ်း ၵွႆမူတ်းၶႃႈၸိူဝ်းၼႆႉ။ မၼ်းဢဝ်မႃး ဢမ်ႇၸၢင်ႈၵႂႃႇဢဝ်မႃးၸႂ်ႉယၢင်ႇဢိတ်းယဝ်ႉ။ ၶူဝ်းလဵင်းၼႆၵေႃႈ ပေႃးဝႃႈမၼ်းထုၵ်ႇၺႃးၼမ်ႉထူမ်ႈၼမ်ႉၼွင်းၼႆၵေႃႈ ပဵၼ်ငၢႆႈပဵၼ်သင် တႃႇတေမႃးသၵ်းမႃးလွႆးၶိုၼ်းၵေႃႈ ဢမ်ႇငၢႆႈဢႃႈ။ ပေႃးပဵၼ်ၽူဝ်မၢင်ၵပ်းၸိူဝ်းၼႆႉၵေႃႈ လူဝ်ႇလိုဝ်းပႅတ်ႈၵႂႃႇၶႃႈ။ ပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈႁၼ်လွင်ႈၽေးၼမ်ႉထူမ်ႈၼႆႉၼႆ မၼ်းႁၢႆႉလိူဝ်သေ ၽေးပၢင်တိုၵ်းၶႃႈ။ ပေႃးမၼ်းႁၢႆႉႁႅင်းမွၵ်ႈၵႃႈၼႆႉၼႆ ပီႈၼွင်ႉၵူၼ်းၼႂ်းမိူင်းတႆး ဝႃႈပဵၼ်ၽၢႆႇပႃႇတီႇၵၢၼ်မိူင်း ဢၼ်ဝႃႈႁဝ်းလႆႈပဵၼ်တႃႇပူၵ်းပွင်ၸိူဝ်ႉၶိူဝ်းဝၢၼ်ႈမိူင်းၼၼ်ႉ ၵႂႃႇလႆႈသဵင်ႈသဵင်ႈၶႃႈ ဝၼ်းမိူဝ်ႈၼႆႉ။ ဢွၵ်ႇမႃးၸွႆႈထႅမ်ၶႃႈလႄႈ ပီႈၼွင်ႉၵူၼ်းမိူင်းႁဝ်း ၵႂႃႇလႆႈသဵင်ႈသဵင်ႈ။ မႃးၽၢႆႇပႃႇတီႇႁူဝ်သိူဝ် မႃးသိူဝ်ၽိူၵ်ႇၶႃႈၼေႃႈ။ ဢၼ်ပဵၼ်ပႃႇတီႇသိူဝ်ၶဝ်ၸိူဝ်းၼႆႉ ၵႂႃႇလႆႈမူတ်းမူတ်း။ မႃးတူၺ်းထိုင်ၶႃႈလႄႈ။ ယဝ်ႉၵေႃႈ ယင်းလီ မီးပီႈၼွင်ႉၵူၼ်းၼႂ်းမိူင်းထႆးၶႃႈၼေႃႈ ႁၼ်ၽေးပၢင်တိုၵ်းၵေႃႈ ၸွႆႈထႅမ်မိူဝ်း၊ ႁၼ်ၽေးၼမ်ႉထူမ်ႈၼမ်ႉၼွင်း ၼႂ်းမိူင်းတႆးၵေႃႈ ႁူမ်ႈငိုၼ်းၵၼ်သေလႄႈ ၸွႆႈထႅမ်မိူဝ်း။ ဢၼ်ပီႈၼွင်ႉၵႆႉလႄႇသႄႉၼႆႉဝႃႈ ၵူၼ်းယူႇၼႂ်းမိူင်းတႆးၼႆႉ ၶဝ် ၵူၼ်းယူႇၼႂ်းမိူင်းထႆးၼႆႉ ၶဝ်ႁဵတ်းသင်ဢႃႈ၊ သမ်ႉဝႃႈႁၵ်ႉဝၢၼ်ႈႁၵ်ႉမိူင်း သမ်ႉဝႃႈၵႂႃႇယူႇတၢင်ႇဝၢၼ်ႈတၢင်ႇမိူင်းဝႃႈၼၼ် ဝူၼ်ႉတူၺ်းၸိူင်ႉၼႆၽွင်ႈၶႃႈ။ ဢၼ်ဝႃႈၵူၼ်းႁဝ်းၶႃႈၼႆႉ ဢမ်ႇထၢၼ်ႇမီးၵေႃႈၶီႈၶၢင်ႈဝႃႈၼေႃႈ၊ ဢမ်ႇထၢၼ်ႇပဵၼ်ၼီႈၵေႃႈ မိူၼ်ၼင်ႇၶီႈၶၢင်ႈၼၼ်ႉၶႃႈ။ မၼ်းပဵၼ်လူလႆႈၸႂ်ယႂ်ႇၵၼ်ယူႇၶႃႈ။ မိူၼ်ၼင်ႇပီႈၼွင်ႉတႆး ဝႃႈပိူၼ်ႈပႃးၶႃႈၵေႃႈ ၶႃႈ တူဝ်ၶႃႈၼႆႉ ယၢၼ်မိူင်းမႃး ၽၢတ်ႇႁိူၼ်းၽၢတ်ႇယေး ၽၢတ်ႇဝၢၼ်ႈမိူင်းမႃးသေတႃႉ ၼႂ်းၸႂ်ၼႆႉ ဢမ်ႇၽၢတ်ႇဝၢၼ်ႈမိူင်းၶႃႈ၊ ၼႂ်းၸႂ်ၼႆႉ ဢမ်ႇၽၢတ်ႇႁိူၼ်းယေးၶႃႈၼေႃႈ။ ၼႂ်းၸႂ်ၼႆႉ တိုၵ်ႉဝူၼ်ႉဝႃႈ တႃႇတေမိူဝ်းယူႇဝၢၼ်ႈႁဝ်းမိူင်းႁဝ်း တိုၵ်ႉမီးၸိူင်ႉၼႆၶႃႈ။ သမ်ႉမႃးတေလုၵ်ႉၽိုၼ်ႉ ၽူႈၶဵၼ်ဝႃႈၼၼ်ၼႆႉ ၽူႈၶဵၼ်သမ်ႉပေႃးတေမိူင်း ႁဝ်းပဵၼ်ၸၢဝ်းၶိူဝ်းၼႂ်းမိူင်းတႆးၼင်ႇၵၼ် ႁဝ်းသမ်ႉပႆႇထုၵ်ႇပႆႇမႅၼ်ႈၵၼ်လႄႈ ႁဝ်းသမ်ႉတေဝႃႈ ၵဝ်ၼႆႉၵျႃႉၼႃႇ ၵဝ်တေမၢင်မၢၼ်ႈႁႂ်ႈပေႉၼႆ ယီႉပေႉၶႃႈ မၼ်းပေႉ။ ပေႃးႁၼ်လွၵ်းလၢႆးတႃႇတေဢမ်ႇပေႉၼႆ ၽႂ်တေယိုဝ်းၶႃႈ ၽႂ်ဢမ်ႇငိူဝ်ႈ။ မၼ်းပဵၼ်ၸိူင်ႉၼႆၵၼ်ၼေႃႈ။ ယွၼ်ႉပိူဝ်ႈၼႆလႄႈ ထိုင်ၶၢဝ်းယၢမ်းႁဝ်းၶႃႈ လီႁူမ်ႈၵၼ် လီႁၵ်ႉၵၼ်လႄႈ ႁဝ်းၶႃႈဢမ်ႇႁၵ်ႉၵၼ်ၼႆၵေႃႈ ပဵၼ်လွင်ႈဢၼ်ပိူၼ်ႈထၢင်ႇလႄႈၶဝ် ပဵၼ်လွင်ႈဢၼ်ၽူႈၶဵၼ်ၼၼ်ႉ ယုမ်ႇယမ်တူဝ်ဝႆႉဝႃႈ တႃႇမိူင်းတႆးၶဝ်တေလႆႈၶိုၼ်းၼႆႉ ဢမ်ႇမီး ပိူၼ်ႈႁၼ်ထိုင်ဝႆႉၸိူင်ႉၼႆၶႃႈ။ ယွၼ်ႉၼႆလႄႈ လွင်ႈတၢင်း ၽၢႆႇတပ်ႉသိုၵ်းႁဝ်းၶႃႈ လၢတ်ႈတႃႇသေႇဝႃႈ ႁဵတ်းတႃႇဝၢၼ်ႈတႃႇမိူင်းမၼ်းၵေႃႈ မၼ်းမီးတီႈယုပ်ႈယွမ်းဝႆႉ တင်းၼမ်တင်းလၢႆၶႃႈၼေႃႈ။ ၵူၺ်းၵႃႈ တီႈဢၼ်လီၵေႃႈ တေမီးယူႇၵမ်ႈၽွင်ႈ၊ ဢမ်ႇလီၵေႃႈ ဢမ်ႇဝႃႈသေဢိတ်း၊ ဢမ်ႇလီသေဢိတ်းၵေႃႈ ဢမ်ႇဝႃႈၵၼ်ၼေႃႈ၊ ၵေႃႈမီးယူႇၵမ်ႈၽွင်ႈ လွင်ႈလီ။ ၵူၺ်းၵႃႈ လွင်ႈလီၼၼ်ႉ လီမီးမႃးၼမ်ၼမ်၊ လွင်ႈၽိတ်းၼၼ်ႉ ႁႂ်ႈမၼ်းႁၢႆၵႂႃႇ ဢၼ်ဝႃႈၼၼ်ႉၼႆႉ ယူႇတီႈၽူႈဢွၼ်ႁူဝ် ၼမ်းၼႃႈ ၽူႈႁၵ်ႉၵၢၼ်ဝၢၼ်ႈၵၢၼ်မိူင်းၶဝ်တင်းသဵင်ႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ပေႃးၶႃႈမႃးသေဝႃႈ ႁဵတ်းသင်ၶူဝ်းၶဵဝ်ဢမ်ႇယိုဝ်းမၢၼ်ႈလႃႈ၊ ႁဵတ်းသင်ၶူဝ်းလၢႆးဢမ်ႇယိုဝ်းမၢၼ်ႈလႃႈ၊ ယႃႇပေလၢတ်ႈဢေႃႈၶႃႈ ၸိူဝ်းၼႆႉ မၼ်းၸၢင်ႈယိုဝ်း။ ႁဝ်းၶႃႈ ၸၢဝ်းၶိူဝ်းၼႂ်းမိူင်းတႆး ဢုပ်ႇၵၼ်လႆႈမိူဝ်ႈလႂ်၊ ၸၢဝ်းၶိူဝ်းၼႂ်းမိူင်းတႆး ၽွမ်ႉၵၼ်မိူဝ်ႈလႂ် မိူဝ်ႈၼၼ်ႉၶႃႈ ပေႃးဝႃႈၶႂ်ႈလုၵ်ႉၽိုၼ်ႉမၢၼ်ႈတႄႉတႄႉ ပေႃးဝႃႈၽွမ်ႉလႆႈၸႂ်ၵၼ် ၵူႈမူႇၵူႈၸုမ်း ၵူႈၸၢဝ်းၶိူဝ်းၼႂ်းမိူင်းတႆး ၽွမ်ႉလႆႈၸႂ်ၵၼ် ဝၼ်းမိူဝ်ႈၼၼ်ႉၶႃႈ တေပဵၼ်ၽွၼ်းလီတွၼ်ႈတႃႇ ၸိူဝ်ႉၶိူဝ်းမိူင်းတႆး။